ၵူၼ်းမိူင်း လၢႆးၶႃႈ တၢင်းမိူင်းၼွင် ၶဝ်ပွင်ၶၢင်း ၸုမ်း SSPP လႄႈဝႃႉ ၸုမ်း SSPP တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးတူႉ ဢၼ်မႃးတူႉၼႂ်းတၢင်းမိူင်းၼွင်လၢႆးၶႃႈၼၼ်ႉ ႁဵတ်းသင်လႄႈ ၶဝ်မိူဝ်းတႃႇပူၼ်ႉၼၼ်ႉ မၼ်းၵေႃႈဝႃႈ ၸုမ်းၵျႃႉၽႅၼ်ႉၼႆႉ မၼ်းယူႇၸွမ်းၼႄႇၸၢပ်ႈ ၼႂ်းမိူင်းၶႄႇၼႆႉ မၼ်းလႆႈ ၶႄႇၶဝ်လႆႈယွပ်ႇဢႃႈ။ ၵမ်းၼႆႉ ၶဝ်ဢဝ်ႁူမ်ႇလူမ်ႈ မိူဝ်းပွႆႇဝႆႉတၢင်းပုၼ်ႉ မိူဝ်းပွႆႇဝႆႉတၢင်းလၢႆးၶႃႈပုၼ်ႉ ၵူၼ်းမိူင်းပွင်ၶၢင်းဝႃႈ သိုၵ်းပွင်ၸု ၸုမ်း SSPP ဝၢၼ်ႈႁႆး မိူဝ်းႁူမ်ႇလူမ်ႈပၼ်ၶဝ် ၵမ်းၼႆႉ ၵေႃႈၵႂႃႇၵၢတ်ႇ ၵေႃႈၵႂႃႇသိုဝ်ႉ ပႅပ်ႇသိုဝ်ႉၼမ်ၼမ်ဢႃႈ သိုဝ်ႉယဝ်ႉၵေႃႈ ဢမ်ႇၵူဝ်ငိုၼ်းဢႃႈ ဢမ်ႇၵူဝ်သေလၢႆငိုၼ်း သိုဝ်ႉမူတ်း သိုဝ်ႉမူတ်း သိုဝ်ႉမူတ်းၼႆႉ ၵူၼ်းတေၵႂႃႇတီႈလင်ၼၼ်ႉ ဢၼ်ပေႃးမီးငိုၼ်း ၵူၼ်းမိူင်းၼႆႉ တေၵႂႃႇသိုဝ်ႉယဝ်ႉၵေႃႈ ဢမ်ႇတၼ်းလႆႈၵိၼ်ၶဝ်ၼႃႇ ၵေႃႈငိုၼ်းၶဝ်ၼမ်ၼေႃႈ။ ပဵၼ်ၸိူင်ႉၼႆၵွၼ်ႇ ဢမ်ႇပေႃးၼမ်ၵွၼ်ႇ ဢၼ်လွင်ႈမူတ်းဢႃႈ။ ၵမ်းၼႆႉသမ်ႉ ၵျွၵ်ႉမႃးတၢင်းပွတ်းႁွင်ႇလႃႈသဵဝ်ႈၼႆႉ ၶႃႈၵေႃႈယၢမ်ႈလၢတ်ႈဝႃႈ ပေႃးဝႃႈ ၸုမ်းလုၵ်ႉၽိုၼ်ႉ ၸုမ်းၵူဝ်းၵၢင်ႉ ၸုမ်းပလွင်ပလႅင်ၶဝ်ၸိူဝ်းၼႆႉ ယူႇ ၶဝ်တိုၵ်းၵႄႈလႆႈယူႇၼႂ်းဝၢၼ်ႈတႆးတႄႉတႄႉ ဝၢၼ်ႈတႆး ႁိူၼ်းတႆး မိူင်းတႆး ဝဵင်းတႆး လႅဝ်တီႈလႂ်တီႈၼၼ်ႈၼႃႇ ဝႃႈၸိူင်ႉၼႆ။ မႃးၼႃႇ မႃးပွႆႇတီႈၼႃႇ ၵူၼ်းယူႇ ၵူၼ်းပၢႆႈတင်းႁဵင်ပၢႆၼႆႉ ဝၼ်းသွင်ဝၼ်းၼႆႉ ပိူၼ်ႈမိူၼ်ၵပ်းႁွင်ႉၼႆႉ ပၢႆႈၶိုၼ်းမိူဝ်းၶိုၼ်းၼၼ်ႉၼႃႇ ၵေႃႈထၢင်ႇဝႃႈ မၼ်းတေလီ မိူဝ်ႈၵူဝ်းၵၢင်ႉၶဝ်ယိုတ်းလႆႈၼႃႇ မိူဝ်ႈၶိုၼ်းၼႆႉ ၵူဝ်းၵၢင်ႉမၢၵ်ႇသၵ်းသၵ်း တီႈလႃႈသဵဝ်ႈၼႆႉ ႁိူၼ်းယေးၼႆႉ ၵွႆၼႆႉ ႁူဝ်ပၢၵ်ႇၼႃႇ။ သမ်ႉထႅင်ႈ ၵျွင်းၶႄႇၵေႃႈဢမ်ႇဝႆႉ ႁႂ်ႈဝႃႈၵျွင်းၶႄႇၼႆႉၵမ်းၼႆႉ ၵေႃႈပေႃးၶဝ်မႃး ၶဝ်ၶႂ်ႈၵျၢမ်းၶဝ်မႃးတီႈလဵဝ်လူး မၢၼ်ႈၵေႃႈဢမ်ႇဝႆႉၵမ်းၼႆႉ။ မိူဝ်ႈတႄႉမၢၼ်ႈဢၼ်ၼႃႇၶဝ် တေလႆႈၶႂ်ႈဢၼ်ၼႃႇဢၼ်ၼီႇယဝ်ႉ မၢၼ်ႈၵေႃႈ ၵမ်ၸႂ်ပဵၼ်ၸႂ်မၢၼ်ႈၵွၼ်ႇၼႃႇ။ ၵဝ်ၵေႃႈၶႂ်ႈမွၵ်ႇသူဝႃႈ ၸုမ်းလုၵ်ႉၽိုၼ်ႉၵူႈၸုမ်းၸုမ်းၼႆႉ ပေႃးတိုၵ်းၵေႃႈတိုၵ်းႁႂ်ႈမၼ်းထိုင် ယၢၼ်ႇၵုင်ႇ မၼ်းတလေးၵေႃႈ ယၢမ်ႈလၢတ်ႈယူႇလူး။ ပေႃးဝႃႈတိုၵ်းၵေႃႈ ယူႇၸွမ်းဝၢၼ်ႈၸွမ်းဝဵင်းၼႆႉ သူဢမ်ႇယူႇလႆႈလူး။ မၼ်းမိူၼ်ၼႆ ဢၼ်တုၵ်ႉၶၼႆႉ ၼႂ်းမိူင်းတႆး ဝဵင်းတႆး တိုၼ်းတေႁၢမ်း ဢမ်ႇၵိုတ်းသင် ၵမ်းလိုၼ်းမႃး ပေႃးမိူဝ်ႈၼႆႉမႃး ဢမ်ႇၵိုတ်းသင်ၼႆ ပိူၼ်ႈႁဵတ်းသင်လႃႇ ပိူၼ်ႈလၢႆႈမိပ်ႇႁႂ်ႈၵူၼ်းမိူင်းဢမ်ႇယူႇလႆႈ။ ပေႃးၵူၼ်းမိူင်းဢမ်ႇယူႇလႆႈ သိုၵ်းၼႆႉ မၼ်းၸၢင်ႈၵိၼ်သင်လူး။ ၶဝ်တွင်ႈၵဵပ်းၶွၼ်ႇၵိၼ်ၵူၼ်းမိူင်းၼႃႇ။ မႃးၼႆႉ မၢၵ်ႇယုပ်ႈ ယုပ်ႈတီႈၵူၼ်းမိူင်းၵေႃႈ ပၢႆႈ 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 မၼ်းဢမ်ႇမီးၽႂ်ႁဵတ်းၽႂ်ႁႃမၼ်းၵေႃႈ မၼ်းၵေႃႈယူႇဢမ်ႇလႆႈၼႃႇ ၵမ်းၼႆႉ။ မီးဝဵင်းၵေႃႈ ဢမ်ႇပဵၼ်ဝဵင်းႁၢမ်းၵၼ်ၼႃႇ ဢုပ်ႉဝဵင်းႁၢမ်းၼႆႉ ဢုပ်ႉသင်တေၵိၼ်သင်။ ၼမ်ႉၽႆးယင်းဢမ်ႇမီးလူး မၢၵ်ႇယုပ်ႈ ယုပ်ႈတီႈၵေႃႈ မၼ်းႁိုဝ်လိူဝ်ယဝ်ႉလႃႇ ၵမ်းၼႆႉ။ ဢၼ်ၼႆႉ လွၵ်းလၢႆးမၢၼ်ႈၸႂ်ၵူတ်ႉဝႃႈၼႃႇ ၵေႃႈဝႃႈ ပေႃးႁဵတ်းသင်ၵေႃႈ ပေႃးဝႃႈတိုၵ်းႁဵတ်းၼႆတႄႉ ပၼ်တၢင်းတုၵ်ႉၶၵူၼ်းမိူင်းၵူၺ်း ဢမ်ႇမီးထူးသင်။ ဢၼ်ဝႃႈပေႉပေႉၼႆႉ ယႃႇပေၼႄလၢတ်ႈ တင်းပလွင်ႈၼႃႇ ၵေႃႈၵၢင်ႉတင်းသင်ယဝ်ႉဝႃႈ ပေႃးဝႃႈတိုၵ်းႁဵတ်းၼႆတႄႉ မႂ်းဝႃႈဢမ်ႇႁူမ်ႈၵၼ်ၼႆ တိုၵ်းၽဵဝ်ႈဝႆႉ ထိုင်တေႃႇထိုင်ငဝ်ႈထိုင်ႁၢၵ်ႈမၼ်း မၼ်းလႆႈလူး။ မိူင်းတႆးဢမ်ႇႁၢမ်း တီႈၵိုတ်းသင်ပွင်မိူဝ်ႈၼႆႉ ႁႆႈတင်းဝၼ်းတင်းဝၼ်းၼႃႇ မၢၵ်ႇၵၢင်ၶမ်ႈမႃး မၢၵ်ႇမႃး ႁႆႈၵူၼ်းၼွၼ်းၵေႃႈ ၼွၼ်းလႆႈလူး သိုၵ်းဢၼ်ၶဝ်တိုၵ်းလႆႈၵေႃႈ ဢမ်ႇယူႇလႆႈလႄႈ ၼႂ်းဝၢၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဝၢၼ်ႈဝဵင်းတႆးတေႁၢမ်း တေဢမ်ႇၵိုတ်းသင် ၵူၼ်းမိူင်းၵေႃႈတေပၢႆႈ ႁူဝ်ၵူၼ်းတႆးၵေႃႈတေဢေႇလူင်း ဢေႇလူင်း။ ဝႃႈသိုၵ်းတႆးသိုၵ်းယၢင်ႇယဝ်ႉ ဢၼ်ယူႇၼႂ်းမိူင်းတႆးၼႆႉ သိုၵ်းတႆးသိုၵ်းယၢင်ႇ ၵူႈၸုမ်းၸုမ်းဢႃႈ ပွႆႇဝႃႈတိုၵ်းႁဵတ်းၼႆတႄႉ သူယူႇလႆႈ သုမ်ႇ သုမ်ႇယဝ်ႉယင်းၵိၼ် ထႅင်ႈဢိတ်းမႃး ပေႃးတေလႃႈ ၵူၼ်းမိူင်းမႃးႁဵတ်းသင်လဵင်ႉသူၼေႃႈ ပၢႆႈလီၵႄႈ ၵူၼ်းတႄႉၵေႃႈလႆႈပၢႆႈ မီးၽႂ်ႁူမ်ႇလူမ်ႈမၼ်းၼႃႇ မၢၵ်ႇယုပ်ႈယုပ်ႈဢႃႈ ပေႃးတိုၵ်းၵေႃႈ ႁႆႈၵႂႃႇလီလီလူး ႁႆႈၵႂႃႇထိုင်မိူင်းမၢၼ်ႈၼူၼ်ႉၼႆႉ ပေႃးသူဢၢၼ်းတိုၵ်းၵေႃႈ ပေႃးတိုၵ်းၵႃႈလႂ်ၵေႃႈ ဢမ်ႇလူဝ်ႇတိုၵ်း မၼ်းမီးလွင်ႈသင် ႁဵတ်းႁႂ်ႈၵူၼ်းမိူင်းဢႆႈ ၶၼ်ၸႂ်ၼႃႇ ၶၼ်ၸႂ်ယွၼ်ႉ ယွၼ်ႉပိူဝ်ႈသူဢႃႈ ၸုမ်းလုၵ်ႉၽိုၼ်ႉၼႆႉၼႃႇ။ ၶႂ်ႈၽၢၵ်ႇထိုင်ထႅင်ႈလွင်ႈၼိုင်ႈ ၶူဝ်းလၢႆးၵေႃႈ ယွပ်ႈလႆႈၶူဝ်းၶဵဝ်ၵေႃႈ ပေႃႉလူင်းတၢင်ႇလူင်း၊ ၶူဝ်းၶဵဝ်ယွပ်ႈလႆႈၶူဝ်းလၢႆးၵေႃႈ တၢင်ႇလူင်း တၢင်ႇလူင်း၊ ယႃႇပေတၢင်ႇလူင်းလီ ဢၢႆၺႃးၼမ်ႉငိူဝ်ႈၼႆႉ ပိူၼ်ႈယႃႇၼႄၼမ်ႉငိူဝ်ႈၼႆႉ ပိူၼ်ႈလီ ပိူၼ်ႈဢၢမ်းႁဝ်းလေႃႇ ႁဝ်းပဵၼ်တႆးၵၼ်။ ပေႃးႁဵတ်းၼႆၵၼ်လီ တိုၵ်းၵၼ်ၼႆႉ ဢဝ်မႃးလူင်းလီတႄႉ ပိူၼ်ႈဢၢမ်းၼမ်ႉငိူဝ်ႈဝႆႉ မၼ်းမီးလွင်ႈသင် ဝႆႉဝႃႈယွပ်ႈလႆႈတႆးၵၼ်ၼႆ ၶိုၼ်းဢဝ်လူင်းၵၼ်တႄႉ။ မၼ်းတေႁဵတ်းႁႂ်ႈႁဝ်းႁူမ်ႈၵၼ်လႆႈၵူၺ်း၊ ႁဵတ်းႁႂ်ႈႁဝ်းၸင်းၵၼ်ၵူၺ်း၊ ႁဵတ်းႁႂ်ႈႁဝ်းပၼ်တၢင်းႁႅင်း ထႅင်ႈတၢင်းၸင်းၵၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တိုၵ်းသင်လႆႈၵေႃႈယဝ်ႉဝႃႈ ပွႆႇဝႃႈတႆးတေႃႇတႆးၼႆႉ ယႃႇပေဢဝ်လူင်းလႃႈ၊ မၼ်းမီးလွင်ႈသင် မိူၼ်တင်းႁႃတၢင်းၽိတ်းသႂ်ႇၵၼ် မၼ်းၸွပ်ႇသုၼ်ႇဝႆႉ။ တႃႇတေႁူမ်ႈၵၼ်လႆႈၵေႃႈ မၼ်းပဵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းတွင်းပၢၼ်ႇ တင်းသွင်တၢင်း ယွပ်ႈလႆႈၵၼ်ၵေႃႈ ယႃႇပေဢဝ်လူင်းလီ ပေႃးလႃႈ လွင်ႈၼႆႉၵိုတ်းလႅဝ်းဢႃႈ။ မၼ်းမီးထူးသင် မၼ်းမီးၽွၼ်းလီသင် ပိူၼ်ႈဢၢမ်းၼမ်ႉငိူဝ်ႈႁဝ်းၵေႃႈ ၵူၼ်းဢၼ်ၶႂ်ႈယူႇတၢင်းလင် ဢၢႆႈၵဝ်ႇၼၼ်ႉၼႆႉ တေၸူမ်းပိူၼ်ႈၼႆႉ ၼိုင်ႈၶႅၼ်းႁဵတ်းႁဝ်းလီလီဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းၵေႃႈ မၼ်းမီးလွင်ႈသင် ၽႂ်မီးၽႂ်ဢၢမ်းဢႃႈ၊ ၵူၼ်းမိူင်းတႆး မီးၽႂ်ဢၢမ်း။ ယိုဝ်းလႆႈၵၼ်ၼႆႉ ဢဝ်တႆးၵၼ်ၼႆႉ မၼ်းၼႆႉ မၼ်းမီးၽႂ် မၼ်းပဵၼ်ၽွၼ်းလီ ပုၼ်ႈတႃႇၸိူဝ်ႉၶိူဝ်းႁဝ်း။ ၵွပ်ႈၸႂ်လွင်ႈၼႆႉ လူဝ်ႇၵိုတ်းပႅတ်ႈယဝ်ႉဢႃႈ။ လူဝ်ႇၵိုတ်းပႅတ်ႈ လွင်ႈတၢင်ႇၼိူဝ်လႅင်း ၼိူဝ်သိုဝ်ႈသိုဝ်ႈ ၼိူဝ်မဵဝ်းမဵဝ်းၼႆႉ မၼ်းပဵၼ်ၽွၼ်းလီ မၼ်းၼႆႉထႅင်ႈႁႅင်း ႁဝ်းၸတ်းၵၼ်ၵူၺ်း မီးလွင်ႈသင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇထိုင် တပ်ႉသိုၵ်းတႆးၼေႃႈ တင်းသွင်ၸုမ်း။ ဢမ်ႇၸႂ်ႈဝႃႈ ၶႃႈသႄႉၸုမ်းၼိုင်ႈ လႃႇၸုမ်းၼိုင်ႈလႄႈ ၶႃႈၵေႃႈပဵၼ်ႁၵ်ႉတင်းသွင်ၸုမ်းမၼ်းၼႃႇ။ ပေႃးဝႃႈႁဵတ်း ပုၼ်ႈတႃႇၸိူဝ်ႉၶိူဝ်းတႆးယူႇတီႈၼႆႈၼႃႇ၊ ပေႃးဢမ်ႇႁဵတ်းပုၼ်ႈတႃႇၸိူဝ်ႉၶိူဝ်းတႆးၼႆႉ ဢမ်ႇႁဵတ်းတီႈႁဵတ်းဝႃႈ ႁဵတ်းဢဝ်ၵဵပ်းၵိၼ်ၶွၼ်ႇၼႆလႄႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းတႄႉ ၶႃႈၵေႃႈပၼ်ႁႅင်းဢိတ်း ၶႃႈလႃႇဝၼ်းလႃႇၶိုၼ်း လႃႇပႃးပေႃႈပႃးမႄႈၵၼ်ၼႃႇ။ ၵေႃႈဝႃႈမၼ်းမီးၽွၼ်းလီ ပုၼ်ႈတႃႇၸိူဝ်ႉၶိူဝ်းတႆးလူး။ မႃးၸုမ်းလႂ်ၵေႃႈယဝ်ႉၼႃႇ ၵေႃႈဝႃႈၸိူင်ႉၼၼ်လႄႈ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းထီႉၵႃႈလႂ်ဝႃႇ ဝၼ်းထီႉ 4 လိူၼ်ထူၼ်ႈ 10 2024။